မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ တေမႃးသိုပ်ႇဢၢၼ်ႇၼႄ လွင်ႈမၢႆၽူင်း မိူဝ်ႈဝႃးၼႆႉ 01 02 03 04 05 ၼႆႉ ႁဝ်းၶႃႈလၢတ်ႈၼႄ ပေႃႈမႄႈပီႈၼွင်ႉႁဝ်းၶဝ် လႆႈႁူႉလႆႈငိၼ်းၵႂႃႇယဝ်ႉၼေႃႈ။ မိူဝ်ႈဝႃးႁဝ်းၶႃႈလၢတ်ႈယဝ်ႉ 01 02 03 04 05 ႁဝ်းၶႃႈလၢတ်ႈၵႂႃႇယဝ်ႉ။ ၵူၺ်းၵႃႈ မိူဝ်ႈၼႆႉ တေမႃးလၢတ်ႈထႅင်ႈ 06 07 08 09 ၶႃႈၼေႃႈ။ ဢပျတ်ႈတေမီးၸိူင်ႉႁိုဝ် လီၵူဝ်ၸိူင်ႉႁိုဝ်ၼႆၼေႃႈ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် လႆႈႁူႉ လႆႈပွင်ႇၸႂ် ပွင်ႇၸႅင်ႈလႅင်းၸႂ် လွင်ႈမၢႆၽူင်းၶႃႈၼေႃႈ။ မၢႆၽူင်းၼႆႉ မၼ်းပဵၼ်တူဝ်ၵၼၢၼ်းၶႃႈ၊ မၼ်းပဵၼ်တူဝ်ၼပ်ႉ၊ မၼ်းမီးႁႅင်းၵူႈတူဝ် ၵူႈတူဝ်ၶႃႈ။ မၼ်းမိူၼ်ၼင်ႇ ၵူၼ်းပၢၼ်ၵူႈပွၵ်ႈၼႆႉ ပိူၼ်ႈၶီႇၵႂၢႆး ၶီႇၵႂၢႆးႁေ ပဝ်ႇပီႇႁေ ႁွင်ႉၵႂၢမ်းႁေၼႃႇ။ ပေႃးႁိုင်မႃး ႁိုင်မႃးၼႆၵေႃႈ ၵူၼ်းၼႆႉၶီႇမႃႉ ၶီႇမႃႉၵျႃႉၵျႃႉ မႃႉၼႆႉဝႆးၼေႃႈ ၶိုၼ်ႈမႃးထႅင်ႈ။ ထီႉၼိုင်ႈၼႆႉ မီးၵူၼ်းၶီႇဝူဝ်းၶီႇၵႂၢႆးၼေႃႈ၊ ထီႉသွင်ၼႆႉ မီးၵူၼ်းၶီႇမႃႉ ဝႆးၶိုၼ်ႈမႃးထႅင်ႈ။ ပေႃးဝႃႈႁေၶီႇမႃႉၼႆ ၵူၼ်းၼႆႉၶီႇသပိၼ်းၼႃႇ၊ ၶီႇသပိၼ်း ၶီႇလူတ်ႉၶိူင်ႈ ၶီႇၵႃး ၶီႇယထႃးၼႃႇ။ မိူဝ်ႈလဵဝ်သမ်ႉၵျႃႉထႅင်ႈၼႃႇ၊ မိူဝ်ႈလဵဝ်ၼႆႉ ပိူၼ်ႈၶီႇႁိူဝ်းဝိၼ်ၼႃႇ၊ ပိူၼ်ႈၶီႇႁိူဝ်းဝိၼ် မၼ်းဝႆးၼႃႇ။ ပေႃႈမႄႈပီႈၼွင်ႉၶဝ် ၸႂ်ႉဢွၵ်းဢေႃ ဝူၼ်ႉတူၺ်းလီလီ တီႈၶႃႈလၢတ်ႈၼႆႉ။ ပေႃးသူၸဝ်ႈၶႂ်ႈပဵၼ်သထေးဝႆးဝႆး၊ ပေႃးသူၸဝ်ႈၶႂ်ႈပဵၼ်သထေးၽႂ်းၽႂ်း၊ ပေႃးသူၸဝ်ႈၶႂ်ႈႁႂ်ႈၵၢၼ်သူၸဝ်ႈၶိုၼ်ႈယႂ်ႇၽႂ်းၽႂ်း၊ သူၸဝ်ႈလူဝ်ႇၸႂ်ႉမၢႆၽူင်းဢၼ်လီၶႃႈၼႃႇ။ ၸႂ်ႉမၢႆၽူင်းဢၼ်လီ၊ ၸႂ်ႉမၢႆၽူင်းၸႃႉလီ၊ ၸႂ်ႉမၢႆၽူင်းဢၼ်ႁႅင်းႁႅင်းမၼ်းၶႃႈ။ မၢႆၽူင်းႁႅင်းၼႆႉ ၸႂ်ႉလႆႈၵူႈၵေႃႉ။ မၢႆၽူင်းႁႅင်းၼႆႉ မိူၼ်ၼင်ႇႁိူဝ်းဝိၼ်ၶႃႈၼႃႇ။ ႁိူဝ်းဝိၼ်ၼႆႉ ၽႂ်လႂ်ၶီႇၵေႃႈလႆႈၼေႃႈ၊ ၽႂ်လႂ်ၶႂ်ႈၶီႇၵေႃႈလႆႈ ႁိူဝ်းဝိၼ်ၼႆႉ ပေႃးၶီႇႁႂ်ႈၸဵဝ်းႁွတ်ႈတီႈၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၵွၼ်ႇၼႆႉ ပိူၼ်ႈၶီႇၵႂၢႆးၼႃႇ၊ ၶီႇၵႂၢႆးႁေ ပဝ်ႇပီႇႁွင်ႉၵႂၢမ်းႁေ ပေႃးႁိုင်မႃး ပိူၼ်ႈၵေႃႈၶီႇမႃႉၼႃႇ၊ မႃႉၼႆႉဝႆးၶိုၼ်ႈထႅင်ႈၼႃႇ။ ပိူၼ်ႈဢဝ်လွင်ႈဝႆးၶိုၼ်ႈမႃးတိၵ်းတိၵ်းၶႃႈၼႃႇ။ ပေႃးၶီႇမႃႉၼႆ ပၢၼ်ပိူၼ်ႈၶီႇမႃႉၼၼ်ႉမူတ်းၵႂႃႇ ပိူၼ်ႈၶီႇသပိၼ်းၼႃႇ၊ သပိၼ်းၵေႃႈဝႆးထႅင်ႈ။ ပေႃးၶီႇသပိၼ်းၼႃႇ ပၢၼ်မူတ်းၵႂႃႇ ပိူၼ်ႈမႃးၶီႇလူတ်ႉၶိူင်ႈ။ လူတ်ႉၶိူင်ႈၼၼ်ႉ ၵူၼ်းႁၢမ်ႈႁဵတ်းမႃးထႅင်ႈၵႃးၼႃႇ၊ ႁဵတ်းၵႃး ႁဵတ်းလူတ်ႉမႃး ႁဵတ်းၵႃးမႃး။ ပေႃးၵႃးၼၼ်ႉၵျႃႉၼႆ သမ်ႉႁဵတ်းမႃးထႅင်ႈလူတ်ႉၾႆးၼႃႇ၊ လူတ်ႉၾႆးၼႆႉၵေႃႈ ဝႆးလိူဝ်ၵႃးထႅင်ႈၼႃႇ။ ၵေႃႈလႄႈ မိူဝ်ႈလဵဝ်ၼႆႉ ပိူၼ်ႈႁဵတ်းမႃးႁိူဝ်းဝိၼ်ၼႃႇ။ ႁိူဝ်းဝိၼ်ၼႆႉ ဝိၼ်လူင်းၵႂႃႇၼိူဝ်ၵၢင်ႁၢဝ်ၼႆႉ မႄႈယိင်းၵေႃႈၶီႇလႆႈ ၵူၼ်းၸၢႆးၵေႃႈၶီႇလႆႈ ၽႂ်ၵေႃႈၶီႇလႆႈၵူႈၵေႃႉၼႃႇ၊ ၽႂ်ၵေႃႈၶႂ်ႈၶီႇ ပေႃးဝႃႈၸဵဝ်းႁွတ်ႈတီႈမၼ်း။ သူၸဝ်ႈဝူၼ်ႉတူၺ်းၸိူင်ႉၼၼ်ၼႃႇ၊ သူၸဝ်ႈၸႂ်ႉမၢႆၽူင်းၼႆႉ သူၸဝ်ႈၸႂ်ႉဢၼ်လီလီၼႃႇ၊ ၸႂ်ႉဢၼ်လီလီ။ ပေႃးမဵဝ်းဢမ်ႇလီ ယႃႇပေၸႂ်ႉ။ ပေႃးထိုင်မိူၼ်ၸိူင်ႉၶီႇၵႂၢႆးၼႆႉ သူၸဝ်ႈတေၶႂ်ႈၸႂ်ႉႁႃႉ ၶီႇၵႂၢႆး။ ၵူၼ်းၶီႇၵႂၢႆး ပဝ်ႇပီႇႁွင်ႉၵႂၢမ်း ၼၢၼ်းထိုင်ၼႃႇၼေႃႈ။ ပေႃးၶီႇမႃႉလူး ဝႆးၶိုၼ်ႈမႃးထႅင်ႈၼႃႇ။ ပေႃးၶီႇသပိၼ်းလူး ဝႆးလိူဝ်ၼၼ်ႉထႅင်ႈ။ ပေႃးၶီႇလူတ်ႉၶိူင်ႈလူး ဝႆးလိူဝ်ၼၼ်ႉထႅင်ႈ။ ပေႃးၶီႇၵႃးလူး ဝႆးလိူဝ်ၼၼ်ႉထႅင်ႈ။ ပေႃးၶီႇလူတ်ႉၾႆးလူး ဝႆးလိူဝ်ၼၼ်ႉထႅင်ႈ။ ပေႃးၶီႇႁိူဝ်းဝိၼ်လူး ဝႆးလိူဝ်ၼၼ်ႉထႅင်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဢဝ်ဢၼ်ဝႆးဝႆးၶႃႈ တေႃႈလဵဝ်ၼႆႉ ၼိုင်ႈဝႆးၼိုင်ႈလီၶႃႈ။ ၵူၼ်းႁဝ်းၼႆႉ ၵိူတ်ႇမႃးၼႆႉ ႁႂ်ႈဝႆးၼႃႇ၊ ႁႂ်ႈပဵၼ်ၵူၼ်းမၢၵ်ႈမီးဝႆးဝႆး၊ ပိူၼ်ႈႁႃဢဝ်လွင်ႈဝႆးမႃးၸႂ်ႉ။ ႁဝ်းၶႃႈၵေႃႈႁဵၼ်းမႃး တႃႇပၼ်ပေႃႈမႄႈပီႈၼွင်ႉတႆးႁဝ်း ၵူၼ်းမိူင်းတႆးႁဝ်း ၵူၼ်းၶိူဝ်းတႆးႁဝ်း ၵူၼ်းၸၢဝ်းၶိူဝ်းတႆးႁဝ်းၼႃႇ ပီႈၼွင်ႉၼႂ်းမိူင်းတႆးႁဝ်း ႁႂ်ႈႁူႉတၼ်းပိူၼ်ႈ ႁႂ်ႈဝူၼ်ႉတၼ်းပိူၼ်ႈ ႁႂ်ႈႁဵတ်းတၼ်းပိူၼ်ႈ ႁႂ်ႈပွင်ႇၸႂ်တၼ်းပိူၼ်ႈ ယႃႇပေႁႂ်ႈပိူၼ်ႈပေႉၵိၼ်ႁဝ်း ယႃႇပေႁႂ်ႈပိူၼ်ႈၸႂ်ႉႁဝ်းၼႃႇ။ ႁဝ်းပဵၼ်ၵူၼ်းၸႂ်လီၼႆႉ ၸႂ်လီလႆႈၼႃႇ ယႃႇပေပဵၼ်ၶႃႈပိူၼ်ႈၼႃႇ။ ႁဝ်းပဵၼ်ၵူၼ်းၸႂ်လီၼႆႉ လႆႈယူႇၶႃႈ ၵူၺ်းၼႃႇ ယႃႇပေပဵၼ်ၶႃႈပိူၼ်ႈၼႃႇ ယႃႇပေပဵၼ်ၶႃႈပိူၼ်ႈ။ ႁဝ်းပဵၼ်ၵူၼ်းၼႃႇ ႁဝ်းပဵၼ်ၵူၼ်းထွတ်ႈၵူၼ်းမျၢတ်ႈ ႁဝ်းမီးသမွင် ႁဝ်းမီးဢွၵ်းဢေႃ ႁဝ်းလူဝ်ႇၸႂ်ႉဢွၵ်းဢေႃႁဝ်း မၢႆၽူင်းၵေႃႈ ႁဝ်းလူဝ်ႇၸႂ်ႉဢၼ်လီလီၶႃႈၼႃႇ။ မၢႆၽူင်းၼႆႉ ပေႃးမၼ်းလီ ယႃႇပေၸႂ်ႉၼႃႇ ဢဝ်ပႅတ်ႈႁႂ်ႈ ၸႂ်ႉဢၼ်လီၼႃႇ။ မၢႆၽူင်းၼႆႉ မၼ်းတေလီၵႂႃႇၽၢႆႇလႂ်ၽၢႆႇၼၼ်ႉၼႃႇ။ ၵမ်ႈၽွင်ႈၵေႃႈမီးငိုၼ်း ၵမ်ႈၽွင်ႈၵေႃႈ ၵႂႃႇၽၢႆႇႁွင်ႉၵႂၢမ်း ၵမ်ႈၽွင်ႈၵႂႃႇၽၢႆႇၵႃႉၶၢႆ ၵမ်ႈၽွင်ႈၵႂႃႇၽၢႆႇႁဵတ်းၵၢၼ် ၵမ်ႈၽွင်ႈၵႂႃႇၽၢႆႇပိတ်ႉပူႇလုင်း ပိတ်ႉမၢၵ်ႇၼင်မူၼ်း ၵမ်ႈၽွင်ႈၽၢႆႇတေႃႇသူႈ တိုၵ်းတေႃး ၵမ်ႈၽွင်ႈၵႂႃႇၽၢႆႇၸိုဝ်ႈသဵင်လီ ၵမ်ႈၽွင်ႈၵႂႃႇၽၢႆႇပိင်ႇၺႃႇလီ ၵမ်ႈၽွင်ႈၵႂႃႇၽၢႆႇလၢတ်ႈၵႂၢမ်းလႅတ်း ၸိူဝ်းၼႆႉ မၢႆၽူင်းၼႆႉ မၼ်းမီးဢထိပ်ႉပႄႇမၼ်း ၵူႈတူဝ်ၵူႈတူဝ်ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃႈမႄႈပီႈၼွင်ႉၶဝ် တေၸႂ်ႉမၢႆၽူင်းၼႆႉၵေႃႈ ႁႂ်ႈႁူႉဢထိပ်ႉပႄႇ ႁဝ်းၸင်ႇၵွႆႈၸႂ်ႉၼႃႇ ယႃႇပေလႃႈလီၸႂ်ႉ။ ပေႃးၸႂ်ႉမဵဝ်းဢမ်ႇလီၼႆႉ ပဵၼ်ယေႃးၵႃႇၶႃႈ ပဵၼ်ယေႃးၵႃႇ။ ယေႃးၵႃႇၼႆႉ လႆႈမႃးၸွမ်းမၢႆၽူင်းၼႆႉၼႃႇ။ ပေႃးပိူၼ်ႈသိုပ်ႇသၢႆၶဝ်ႈမႃးၼႆႉ ပိူၼ်ႈသႅတ်ႉၽူင်းမႃးၼႆႉ ယေႃးၵႃႇပႃးမႃးၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈၼႃႇ။ ယေႃးၵႃႇမႃးၸွမ်းသုၼ်ၶႃႈ။ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ၵူႈၵေႃႉၵူႈၵူၼ်း ပီႈၼွင်ႉၶဝ်တူၺ်း မၢႆၽူင်းၽႂ် မၢႆၽူင်းမၼ်း ႁႂ်ႈတူၺ်းၵူႈၵေႃႉၶႃႈ။ သုၼ်ႁႂ်ႈမီးတူဝ်လဵဝ်ဝႆႉၶႃႈၼေႃႈ။ မိူဝ်ႈၼႆႉ ႁဝ်းၶႃႈမႃးလၢတ်ႈထႅင်ႈ 06 ၼႃႇ။ 06 ၼႆႉ လီၵူဝ်လိူဝ်ပိူၼ်ႈၼႃႇ။ 06 ၼႆႉ ပေႃးၵူၼ်းၸၢႆးၸႂ်ႉၼႆႉ ပဵၼ်ၶႆႇႁမ်မုၵ်ႉသႃႉၼႃႇ၊ ၶႆႇႁမ်မုၵ်ႉသႃႉ ၶႆႇႁမ်ယႂ်ႇ ပဵၼ်ၶႆႇႁမ်မူၺ်ႈ ပဵၼ်သႆႈလူင်းႁမ်ၼႃႇ၊ တွင်ႉၼွႆႉမူၺ်ႈ တွင်ႉၵႅၼ်း တွင်ႉၵႅၼ်းတီႈတွင်ႉၼွႆႉၼႃႇ၊ ႁူဝ်ၼဝ်ႇၸဵပ်း ၶႆႇႁမ်ၸဵပ်း ယဝ်ႉၵေႃႈ 06 ၼႆႉ ပိူၼ်ႈလီၸႂ်ႉ ၵူၼ်းၸၢႆးၼႆႉ။ သမ်ႉထႅင်ႈ ပေႃးၵူၼ်းၸၢႆးၸႂ်ႉ 06 ၼႆႉ မၼ်းၼွၼ်းၸွမ်းမႄႈယိင်း မၼ်းမိူၼ်ၼင်ႇ လူမ်းမၼ်းမူတ်းပႅတ်ႈဢႃႉ ၵမ်းလဵဝ်ဢႃႉ လူမ်းမၼ်းမူတ်းပႅတ်ႈ။ ၵူၼ်းတီႈၸႂ်ႉ 06 ၼႆႉ ဢပျတ်ႈၼမ်ၼႃႇ သူၸဝ်ႈၵေႃႈထၢမ်တႄႉလႄႈ ၵူၼ်းမီး 06 ၼႆႉ တၢင်းႁၵ်ႉၵေႃႈဢမ်ႇလီ ပိူၼ်ႈၵေႃႈၸင်း တၢင်းႁၵ်ႉၵေႃႈဢမ်ႇလီၼႃႇ ပိူၼ်ႈၸင်းၼႃႇ။ ၵွပ်ႈပိူဝ်ႈမေးၶဝ်ၵေႃႈၸင်းၼႃႇ မေးၶဝ်ၵေႃႈၸင်းၶဝ် ၵွပ်ႈပိူဝ်ႈၶဝ်ဢမ်ႇၼွၼ်းၸွမ်းမေးၶဝ်လႆႈ။ မိူဝ်ႈၵူႈပွၵ်ႈၼႆႉ ၼွၼ်းၸွမ်း 2 ဝၼ်းၼိုင်ႈပွၵ်ႈ 2 ဝၼ်းၼိုင်ႈပွၵ်ႈ ၼွၼ်းၸွမ်းမေးၼႃႇ။ ဝဵၼ်ႉဝၼ်း ဝဵၼ်ႉဝၼ်း ႁႂ်ႈၼွၼ်းၸွမ်းမေးၼႃႇ။ ၵမ်းၼႆႉ ၽိူဝ်ႇမႃးၸႂ်ႉမၢႆၽူင်း 06 ဢဝ်ၼႆႉ မၼ်းၼွၼ်းၸွမ်းဢႃႉ 1 လိူၼ်ၼႆႉ မၼ်းၼွၼ်းၸွမ်းမေးသွင်ပွၵ်ႈ။ 1 လိူၼ်ၼႆႉ ၼွၼ်းၸွမ်းမေးသွင်ပွၵ်ႈ။ ပေႃးႁိုင်မႃးၵေႃႈ ၼွၼ်းၸွမ်းႁႂ်ႈပွၵ်ႈၼႆႉ ႁၢႆၵႂႃႇ ႁၢႆၵႂႃႇၸိူင်ႉၼၼ်။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၵူၼ်းၸၢႆးၵူႈၵေႃႉ ယႃႇပေၸႂ်ႉ 06 ၼႃႇ။ 06 ၼႆႉ ယႃႇပေၸႂ်ႉလႃးလႃးၼႃႇ လီၵူဝ်ၼႃႇ။ လီၵူဝ်သူႇလႃႉ 06 ၼႆႉ။ ႁႅင်းလႅင်းလီၵူဝ်တၼ်ႇၼႃႇၼၼ်ႉၼႃႇၼႆႉ ၼႂ်းဢၼ်ပိူၼ်ႈထတ်းသၢင်တူၺ်းဝႃႈ 6 ၼႆႉ ပွင်ႇဝႃႈ လွင်ႈၵျေႃႇ လွင်ႈသိူဝ်း လွင်ႈမေႃႁဵတ်းမေႃသၢင်ႈ လွင်ႈမေႃၶိုင်မေႃပွင် ပိင်ႇၺႃႇ ဢထႃႇရသ 18 ပိူင်ၼႆႉ မေႃၵူႈမဵဝ်းဢႃႉ။ မေႃလဵတ်းတိင်ႇ မေႃႁွင်ႉၵႂၢမ်း မေႃတွႆႇတိင်ႇ မေႃတွႆႇပီႇ မေႃပဝ်ႇပီႇ မေႃတိုင်ႈပီႇ မေႃတႅမ်ႈ မေႃမၢႆ မေႃႁေႃး မေႃပျေႃး မေႃလၢတ်ႈ မေႃႁွင်ႉၵႂၢမ်းၼႃႇ 6 ၼႆႉၼႃႇ။ မေႃၵျေႃႇ မေႃသိူဝ်း မေႃပျၢၵ်ႈ မေႃယုမ်ႉ မေႃၶူဝ်ၼႃႇ မေႃႁႃငိုၼ်း ပၢႆးမၢၵ်ႈမီး ၸိူဝ်းၼႆႉ ပဵၼ်တူဝ် 6 မူတ်းဢႃႉ။ တူဝ်လီတီႈသုတ်းဢႃႉ 6 ၼႆႉ။ ၵူၺ်းၵႃႈ ပေႃး 0 မႃးၸပ်းၽႂ် ပေႃးၼႆၵေႃႈ တၢင်းၵျေႃႇသိူဝ်းၵူႈမဵဝ်းၼၼ်ႉ တၢႆၵႂႃႇၵမ်းလဵဝ်ၼႃႇ။ တၢင်းၵျေႃႇသိူဝ်းၵူႈမဵဝ်း တၢႆၵႂႃႇၵမ်းလဵဝ်။ မၼ်းမိူၼ်ၸိူင်ႉၵူၼ်းပဵၼ်ယဵၼ်းၼႃႇ၊ မၼ်းပဵၼ်ယဵၼ်း ၸပ်းယေႃးၵႃႇ ၸပ်းၸဵပ်း ႁႂ်ႈၵေႃႈပဵၼ်ၸဵပ်း ၸဵပ်းမၼ်းၵေႃႈဢမ်ႇႁၢႆပေႃး မၼ်းၵေႃႈပဵၼ်ႁႂ်ႈ ပဵၼ်ၸိူင်ႉၼၼ်ၵႂႃႇ တေႃႇပေႃးတၢႆဢႃႉ။ ပေႃႈမႄႈပီႈၼွင်ႉၶဝ် ယႃႇပေၸႂ်ႉ၊ ၵူၼ်းၸၢႆးၼႆႉ ယႃႇပေၸႂ်ႉ 06 လႃးလႃးၼႃႇ။ ပေႃးၸႂ်ႉ 06 ၼႆႉ မႄႈယိင်းၸင်းသုတ်းဢႃႉ၊ မႄႈယိင်းဢမ်ႇၶႂ်ႈယူႇၸမ်ဢႃႉ၊ မႄႈယိင်းဢမ်ႇၶႂ်ႈယူႇၸမ် မႄႈယိင်းဢမ်ႇၶႂ်ႈႁဵတ်းၵေႃႉၼႃႇ။ 06 ၼႆႉၼႃႇ ယႃႇပေၸႂ်ႉ၊ မီးယေႃးၵႃႇၵေႃႈၼမ်ၼႃႇ။ ယေႃးၵႃႇသႆႈလူင်းႁမ် ယေႃးၵႃႇသႆႈလူင်းတွင်ႉ ယေႃးၵႃႇသႆႈလိူၼ်ႈၼႃႇ ယေႃးၵႃႇ တွင်ႉၼွႆႉၸဵပ်းၼႃႇ တွင်ႉၸဵပ်းတွင်ႉၵႅၼ်ႇ ႁူဝ်ၼဝ်ႇၸဵပ်း ႁူဝ်ၼဝ်ႇၵႅၼ်ႇၼႃႇ ယဝ်ႉၵေႃႈ ပဵၼ်ယေႃးၵႃႇတီႈႁမ်ၼႃႇ ႁမ်ၵႂ်ႈ ႁမ်မုၵ်ႉသႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ယဝ်ႉၵေႃႈ ပဵၼ်ယေႃးၵႃႇထႅင်ႈမဵဝ်း မၼ်း ၵၼ်းၸွႆႉမၼ်းလုၵ်ႉဢႃႉ ၵၼ်းၸွႆႉၵေႃႈတၢႆပႅတ်ႈဢႃႉ။ ပိူၼ်ႈဝႃႈ ၼူၵ်ႉတူတၢႆၼႃႇ ၵမ်ႈၽွင်ႈဝႃႈ ၼူၵ်ႉတူၼၢဝ် ၵမ်ႈၽွင်ႈဝႃႈ ၼူၵ်ႉတူတၢႆ မၼ်း ၼူၵ်ႉတူမၼ်းၶၼ်ဢႃႉ မႄႈယိင်းၵေႃႈဢမ်ႇၵျိူၵ်ႈဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 06 ၼႆႉ ယႃႇပေၸႂ်ႉလႃးလႃး။ ၵူၼ်းၸၢႆးၵူႈၵေႃႉၼႆႉ ပႅတ်ႈပူၼ်ႉမူတ်းၼႃႇ 06 ၼႆႉ လီၵူဝ်သုတ်းဢႃႉ။ ပေႃးမႄႈယိင်းၼႆႉၵေႃႈ လီၵူဝ်မိူၼ်ၵၼ်ၼႃႇ။ မႄႈယိင်းသမ်ႉပဵၼ်ယေႃးၵႃႇ မႄႈယိင်းပဵၼ်ယေႃးၵႃႇၼိူဝ်ႉငွၵ်ႈၼႃႇ။ ပေႃးၼိူဝ်ႉငွၵ်ႈၼႆႉ လႆႈၽႃႇတတ်း မႄႈယိင်းၼႆႉ မႄႈယိင်းပဵၼ်ၼိူဝ်ႉငွၵ်ႈ မႄႈယိင်းပဵၼ် သႆႈမႅၼ်း သႆႈမႅၼ်းဢွၵ်ႇတီႈႁူးၵူၼ်ႈၶဝ်ဢႃႉၼႃႇ။ ပေႃးၸႂ်ႉ 06 ၼႆႉ သႆႈမႅၼ်းဢွၵ်ႇတီႈႁူးၵူၼ်ႈၶဝ် လႄႈၵေႃႈ ပဵၼ်ၼိူဝ်ႉငွၵ်ႈ လႄႈၵေႃႈ ပိုတ်ႇၽတ်ႉလူမ်းၵေႃႈဢမ်ႇလႆႈ၊ ၺႃးၵတ်းၼႃႇၵေႃႈဢမ်ႇလႆႈ၊ ၺႃးမႆႈၼႃႇၵေႃႈဢမ်ႇလႆႈ၊ လႄႈၵေႃႈပဵၼ်ၶေႃးပွမ်ၼႃႇ၊ ယၢမ်ႈႁၼ်ႁႃႉ ၶေႃးပွမ် ၶေႃးမၢၵ်ႇ ၶေႃးပွမ်ၼႃႇ၊ ပဵၼ် ၸဵပ်းၼႂ်းၶေႃး ဢွၵ်ႇတုမ်ႇၼႂ်းၶေႃးၼႃႇ၊ ယဝ်ႉၵေႃႈ မၼ်းဢမ်ႇမီးလုၵ်ႈလႆႈၼႃႇ၊ မႄႈယိင်းၸႂ်ႉၵေႃႈ ဢမ်ႇမီးလုၵ်ႈ၊ ၵူၼ်းၸၢႆးၸႂ်ႉၵေႃႈ မၼ်းဢမ်ႇမီးလုၵ်ႈ၊ ၵွပ်ႈပိူဝ်ႈမၼ်းဢမ်ႇမီးလုၵ်ႈလႆႈဢႃႈ။ ပေႃးၸႂ်ႉ 06 ၼႆႉၼႃႇ မၼ်း ၸိူဝ်ႉၽၼ်းမၼ်းၵေႃႈ ဢမ်ႇမီးဢႃႈ။ ပေႃး 06 ၼႆႉ လီၵူဝ်ပိူၼ်ႈဢႃႈၼႃႇ။ ၼႂ်းမၢႆၽူင်းၼႆႉ 06 ၼႆႉ မၼ်း ၸိူဝ်ႉၽၼ်းမၼ်းႁၢႆၵႂႃႇၵမ်းလဵဝ်ဢႃႈ။ ၵူၼ်းယိင်းၵေႃႈႁၢႆ ၵူၼ်းၸၢႆးၵေႃႈႁၢႆ။ ၵွပ်ႈပိူဝ်ႈၸိူင်ႉၼၼ်သေ ပႆႇၸႂ်ႉ 06 ၼႃႇ။ 06 ၼႆႉ လီၵူဝ်လိူဝ်ပိူၼ်ႈဢႃႈၼႃႇ။ တၢင်းၵျေႃႇသိူဝ်းၼႆႉ ႁၢႆမူတ်းဢႃႈ။ ပေႃးၸႂ်ႉ 06 ၼႆႉ တၢင်းၵျေႃႇသိူဝ်း လွင်ႈၶူဝ် လွင်ႈပျၢၵ်ႈ လွင်ႈယုမ်ႉ လွင်ႈၶူဝ် လွင်ႈႁဵတ်း လွင်ႈသၢင်ႈ ပၢႆးမၢၵ်ႈမီး ၵူႈမဵဝ်းၼႆႉ ႁၢႆမူတ်းဢႃႈ။ 06 ၼႆႉ မၼ်းလီၵူဝ်ၼႃႇ ၼႃႇ။ ၵမ်းၼႆႉ ႁဝ်းမႃးတေႃႇတူၺ်းတီႈ 07 ၼႃႇ။ 07 မိူဝ်ႈၵီႈၼႆႉ 06 ဢႃႈ ၼႃႇ 06 ပိဝ် 06 ၵမ်းၼႆႉ 07 07 70 လဵဝ် တူၺ်းဝႆႉလီလီၶႃႈၼႃႇ ထွမ်ႇဝႆႉလီလီ ပဵၼ်တၢင်းႁူႉၶႃႈ။ လူဝ်ႇလႆႈႁူႉၶႃႈ။ ႁဝ်းၶႃႈၵိူတ်ႇပဵၼ်ၵူၼ်းမႃးၼႆႉ လူဝ်ႇလႆႈမီးတၢင်းႁူႉ ၵူႈမဵဝ်းၵူႈမဵဝ်းၶႃႈ။ ၼႃႇ တၢင်းႁူႉႁဝ်းလူဝ်ႇ။ 07 ၼႃႇ ပဵၼ်ယေႃးၵႃႇ ၼွၼ်းဢမ်ႇလပ်းၼႃႇ ဝူၼ်ႉၼမ်ၼႃႇ ၸဵပ်းႁူဝ် ႁူဝ်ၸဵပ်းႁူဝ်ၶႆႈ ဝူၼ်ႉၼမ် ၸဵၼ်းၸႃးၼမ်ၼႃႇ ႁူဝ်ၸဵပ်းႁူဝ်ၶႆႈ လုပ်ႇ ၸဵပ်းလုပ်ႇၸဵပ်းဢဵၼ် ၸဵပ်းၸွမ်းသဵၼ်ႈၸွမ်းဢဵၼ် ၸဵပ်းၸွမ်းလုပ်ႇၵပ်းလုပ်ႇတေႃႇ ၸဵပ်းၸွမ်းၼိူဝ်ႉၸွမ်းတူဝ် ပဵၼ်တၢႆၽၢၵ်ႇ ပဵၼ်ၵဵၼ်ႇသႃႇ ပဵၼ်ၵဵၼ်ႇသႃႇ ပဵၼ်ႁူဝ်ၶဝ်ႇၸဵပ်း ပဵၼ်ၶႃၸဵပ်း ပဵၼ်ၶႃၶႅင် ပဵၼ်ၶႃၶိုၼ်ႈ ပဵၼ်ဢႅဝ်ငၢင်ႇ ပဵၼ်ဢႅဝ်ၸဵပ်း မီး လူင်လူင်လိုမ်းလိုမ်း လူင်လူင်လိုမ်းလိုမ်း လိုမ်းၵူႈမဵဝ်း လိုမ်းၼႃႈလိုမ်းလင်ၼႃႇ ငဝ်ၼႃႇ ပဵၼ်ၵူၼ်းငဝ် ၼင်ႈႁႂ်ႈငဝ် ၼင်ႈႁႂ်ႈငဝ် ၼင်ႈငဝ်တႃႇသေႇ ဢမ်ႇၸိုၼ်ႈဢမ်ႇသိူဝ်းႁေပွၵ်ႈ ပဵၼ်ၵူၼ်းတီႈဢမ်ႇလႅတ်းဢမ်ႇသႅဝ်း ပဵၼ်ၵူၼ်းငိူဝ်ႈ ပဵၼ်ၵူၼ်းၵူမ်ႈႁူဝ် ၼင်ႈငဝ်ယူႇတင်းဝၼ်းတင်းဝၼ်း ၵႂႃႇလႂ်ၵေႃႈၵူမ်ႈႁူဝ်ငဝ် ယူႇတီႈလႂ်ၵေႃႈၵူမ်ႈႁူဝ်ငဝ် ငဝ်ဝႃႈငဝ်ၼႃႇ။ 07 ၼႆႉမၼ်းလီ မၼ်းပဵၼ်ၵူၼ်းဢမ်ႇလႅတ်းဢမ်ႇသႅဝ်း ပဵၼ်ၵူၼ်းငဝ် 07 ၼႃႇ မၼ်းဢမ်ႇလႅတ်းဢမ်ႇသႅဝ်းလႄႈၼႃႇ။ ပေႃးဝႃႈ 7 ၼႆႉ ပွင်ႇဝႃႈၵႆႉၼႃႇ ပေႃးမႃး 0 သႂ်ႇ ပေႃးၼႆၵေႃႈ ပဵၼ်ၸိူင်ႉယဵၼ်မၼ်းၸပ်းၼႃႇ မၼ်းပဵၼ်ၸိူင်ႉၼၼ်ၼႃႇ ငဝ်ႁႂ်ႈ ၼင်ႈႁႂ်ႈငဝ် ၸုၵ်းႁႂ်ႈငဝ် ယူႇတီႈလႂ်ၵေႃႈငဝ် ဢမ်ႇလႅတ်းဢမ်ႇသႅဝ်း ၶီႈလူင်ၶီႈလိုမ်းၼႃႇ လၢတ်ႈဢဝ်ၵေႃႈလိုမ်း လၢတ်ႈဢဝ်ၵေႃႈလိုမ်း ပိူၼ်ႈသင်ႇၵႂႃႇ ပိူၼ်ႈဝႃႈ ၵႂႃႇသိုဝ်ႉမႃးၼႆလူးၼႆ မၼ်းလႆႈၵိၼ်ၼႃႇ ပေႃးဝႃႈၵႂႃႇလိုမ်းပႅတ်ႈဢႃႈ ပေႃးမႃးၵႂႃႇတၢင်းပုၼ်ႉသိုဝ်ႉမႃးၼႆလူးၼႆ မႃးၵႂႃႇၵႂႃႇလိုမ်းပႅတ်ႈႁေၼႃႇ မၼ်းလီၼႃႇ 07 ၼႆႉ ၶီႈလူင်ၶီႈလိုမ်း လႄႈၵေႃႈ ပဵၼ်ၵူၼ်းဝူၼ်ႉၼမ် ၸဵၼ်းၸႃးၼမ် ပဵၼ်ၵူၼ်းငဝ် ပဵၼ်ၵူၼ်းၸဵပ်းၸွမ်းလုပ်ႇၸွမ်းဢဵၼ် ၸဵပ်းၼိူဝ်ႉၸဵပ်းတူဝ် ၸဵပ်း ၶိုၼ်ႈၶိုၼ်ႈၶႅင်ၶႅင် ၶိုၼ်ႈၶိုၼ်ႈၶႅင်ၶႅင် လုပ်ႇၸဵပ်းဢဵၼ်ၸဵပ်းတူဝ် ၸဵပ်းတူဝ်ၸဵပ်းၶိင်းၼႆဝႃႈၼႃႇ လီၼႃႇ 07 ၼႆႉမၼ်းလီ ပေႃးပဵၼ်ၵူၼ်းၼင်ႈတြႃးၵေႃႈ ၼင်ႈတြႃးဢမ်ႇလႆႈဢႃႈဝႃႈၼႃႇ ပေႃးပဵၼ်ၸဝ်ႈၵမ်ႇမထၢၼ်းၶဝ်ၵေႃႈ ၼင်ႈဢမ်ႇလႆႈ ၼင်ႈသမႃႇထိၵေႃႈဢမ်ႇလႆႈ ၼင်ႈတြႃးၵေႃႈဢမ်ႇလႆႈ ၼင်ႈၵမ်ႇမထၢၼ်းၵေႃႈဢမ်ႇလႆႈ ပဵၼ်ယေႃးၵႃႇ ပဵၼ်တၢႆၽၢၵ်ႇ ပဵၼ်ၵိၼ်ႇသႃႇ ၸဵပ်းလုပ်ႇ ၸဵပ်းၼိူဝ်ႉ ၸဵပ်းဢဵၼ် ၸဵပ်းတူဝ် ၸဵပ်းၶိင်းၶႃႈၼႃႇ ယႃႇပေၸႂ်ႉၼႃႇ 07 ၼႆႉ။ ဢၼ်ၼႆႉမႃး 08 ၼေႃႈ လဵဝ် 08 ၶႃႈ 08။ ၵူၼ်းတီႈၸႂ်ႉ 08 ၼႆႉတႄႉ လႆႈၵူဝ်လွင်ႈပဵၼ် ပဵၼ်ႁဝ်ႈၼႃႇ ပဵၼ်ႁဝ်ႈ ပဵၼ်ယဵၼ်း ပဵၼ်ၵိၼ်ႇသႃႇ ပဵၼ်ၼိူဝ်ႉငွၵ်ႈ ပဵၼ်ၵူၼ်းယွင်ႇ ပဵၼ်ၵူၼ်းတီႈ လူင်လူင်လိုမ်းလိုမ်း ပဵၼ်ၵူၼ်းတိုဝ်ႉ ၽြႃးတြႃးၵေႃႈဢမ်ႇႁူႉၸၵ်း ၵုင်ႇၽြႃး ၵုင်ႇတြႃး ၵုင်ႇသင်ႇၶႃႇ ၵုင်ႇသြႃႇသမႃး ၵုင်ႇပေႃႈၵုင်ႇမႄႈ ၸိူဝ်းၼႆႉမၼ်းဢမ်ႇႁူႉ ၵွႆႈႁိုင်မႃး ၵွႆႈပဵၼ်ၵူၼ်းတိုဝ်ႉ ဢမ်ႇယုမ်ႇၽႂ် ပိူၼ်ႈလၢတ်ႈၵေႃႈဢမ်ႇထွမ်ႇ ပိူၼ်ႈသွၼ်ၵေႃႈဢမ်ႇတွင်း ပိူၼ်ႈသွၼ်ၵေႃႈဢမ်ႇဢဝ် မီးလူမ်းယွင်ႇၼႃႇ။ ၵူၼ်းၸႂ်ႉ 08 ၼႆႉ ပဵၼ်ၼိူဝ်ႉငွၵ်ႈ ပဵၼ်ၵိၼ်ႇသႃႇ ၸႂ်ၵေႃႈဢမ်ႇမိူၼ်ၵဝ်ႇ ပေႃးႁိုင်မႃး ပဵၼ်ထႅင်ႈမဵဝ်း ပဵၼ်ထႅင်ႈမဵဝ်းႁင်းၵူၺ်းဝႃႈ။ ႁဵတ်းသင်ၵေႃႈဢမ်ႇမိူၼ်ပိူၼ်ႈၼႃႇ။ ပိူၼ်ႈၸႂ်ႉႁဵတ်းမဵဝ်း သမ်ႉႁဵတ်းမဵဝ်း၊ ပိူၼ်ႈၸႂ်ႉၵႂႃႇတၢင်း သမ်ႉၵႂႃႇတၢင်းၼႃႇ။ မိူၼ်မၢင်ပွၵ်ႈ ပိူၼ်ႈၸႂ်ႉၵႂႃႇၵေႃႈ မၼ်းၵႂႃႇ ပေႃးဢမ်ႇၶႂ်ႈၵႂႃႇၵေႃႈ ပဵၼ်ၵူၼ်းတိုဝ်ႉၼႃႇ ပဵၼ်ၵူၼ်းတီႈမီးယေႃးၵႃႇ ပဵၼ်ၸဵပ်းၼမ်ၼႃႇ ပဵၼ်တၢင်းၸဵပ်းသႅပ်ႇၼမ်ၼႃႇ။ ၵမ်းၼႆႉ 09 တိဝ်ႉ 09 ၼႃႇ။ ၵူၼ်းတီႈၸႂ်ႉ 09 ၼႆႉ ၵူၼ်းတီႈၸႂ်ႉ 09 ၼႆႉ ၵူၼ်းတီႈမီး 09 ၼႆႉ ပွင်ပဵၼ်မႃးၼႆႉ ဢမ်ႇႁူႉၸၵ်းမဵဝ်း ပဵၼ်သင်ႁူႉၼႃႇ။ ပေႃးပိူၼ်ႈထၢမ်ဝႃႈ ပဵၼ်သင်ႁူႉ ပေႃးၵႂႃႇၸႅတ်ႈၸႄးယေႃးၵႃႇ တီႈႁူင်းယႃ သြႃႇဝုၼ်ႇသြႃႇမႃႉၶဝ်ၵေႃႈဝႃႈ ပဵၼ်သင်ၵေႃႈဢမ်ႇႁူႉ။ ပေႃးၵႂႃႇၸူးသြႃႇတႆးတူၺ်းယေႃးၵႃႇ ပိူၼ်ႈၸူးတူၺ်း ပိူၼ်ႈမႃးၸႅတ်ႈတူၺ်း ပိူၼ်ႈမႃးယိပ်းလိူတ်ႈတူၺ်း ၵမ်းလိူတ်ႈတူၺ်း ယိပ်းမိုဝ်းတူၺ်း ပဵၼ်သင်ဢႃႈ ပဵၼ်သင်ၵေႃႈဢမ်ႇႁူႉ ဢမ်ႇႁူႉယေႃးၵႃႇ သမ်ႉပဵၼ်ယူႇ သမ်ႉဢမ်ႇႁူႉယေႃးၵႃႇ သမ်ႉပဵၼ်ယေႃးၵႃႇယူႇ သမ်ႉဢမ်ႇႁူႉ။ ၵႂႃႇၸူးသြႃႇဝုၼ်ႇတူၺ်းၵေႃႈဢမ်ႇႁူႉ ၵႂႃႇၸူးသြႃႇတႆးတူၺ်းၵေႃႈဢမ်ႇႁူႉ။ 09 ၼႆႉ ယေႃးၵႃႇၼႆႉမၼ်း ဢမ်ႇႁူႉၸၵ်းမဵဝ်း ယေႃးၵႃႇၼႆႉ ဢမ်ႇႁူႉၸၵ်းမဵဝ်း ပဵၼ် သမ်ႉပဵၼ်ယူႇ ပဵၼ်ယူႇ ပဵၼ်ယေႃးၵႃႇယူႇ ပဵၼ်တင်းပဵၼ်ယူႇ တႄႉၵေႃႈ ဢမ်ႇႁူႉၸၵ်းမဵဝ်း ပဵၼ်ယေႃးၵႃႇတီႈဢမ်ႇႁူႉၸၵ်းမဵဝ်း ႁႃလွင်ႈတၢင်းမၼ်းဢမ်ႇႁၼ်ၼႃႇ။ ၼၢဝ်ၵေႃႈဢမ်ႇၸႂ်ႈ ၽိတ်းၽီၵေႃႈဢမ်ႇၸႂ်ႈ ယေႃးၵႃႇႁင်းၵေႃႈဢမ်ႇႁူႉၼႃႇ သမ်ႉပဵၼ်ယူႇ သမ်ႉယူႇလီၼႃႇ။ ပေႃးပဵၼ်မႃးၼႆၼႆႉ 09 ၼႆႉ တႃႇႁႂ်ႈတေႁၢႆၶိုၼ်းၼၼ်ႉ ၸဝ်ႈတူဝ် ၸဝ်ႈၶွင် ၵူၼ်းဢၼ်ၸႂ်ႉ 09 ၼႆႉ လူဝ်ႇလႆႈႁဵတ်းတၢင်းလူႇၼမ်ၼမ်ၼႃႇ ႁဵတ်းတၢင်းလူႇတၢင်းတၢၼ်းၼမ်ၼမ် မီးငိုၼ်းမီးၶမ်းၵေႃႈ ၵႂႃႇလူႇတီႈၽြႃး တီႈၵၢၼ်တီႈၵျွင်း ပေႃးလူႇၵေႃႈ ယၢတ်ႇၼမ်ႉႁေ ၽႄမဵတ်ႉတႃႇ ၽႄၵုသူဝ်ႇႁေ မီးၶဝ်ႈမီးၽၵ်း ႁဵတ်းၶဝ်ႈၽၵ်း ၵႂႃႇလူႇၵႂႃႇၵျွင်း ၵႂႃႇလွင်းသွမ်းလွင်းပၢၼ်း ၵႂႃႇလူႇၵႂႃႇတၢၼ်း လႄႈၵေႃႈ ယၢတ်ႇၼမ်ႉႁေ ၽႄၵုသူဝ်ႇႁေ ပေႃးလႆႈလူႇလႆႈတၢၼ်း ၵေႃႈႁၢႆၵေႃႈလဵဝ်မၼ်းၼႃႇ။ မၢင်ၵေႃႉၵေႃႈ ဝႆႈၽြႃးၼမ်ၼမ်ၼႃႇ ပေႃးဝႆႈၽြႃးၼမ်ၼမ် ယဝ်ႉၵေႃႈ ပေႃးဝႆႈၽြႃးယဝ်ႉၵေႃႈ ၼင်ႈသမႃႇထိ ၼင်ႈသမႃႇထိယဝ်ႉၵေႃႈ ယၢတ်ႇၼမ်ႉ ၽႄၵုသူဝ်ႇ ၽႄမဵတ်ႉတႃႇၼႃႇ ႁဵတ်းၼႆၵေႃႈ ႁၢႆၵေႃႈလဵဝ်မၼ်းၼႃႇ။ 09 ၼႆႉ ၵဝ်ႈၼႆႉ ပွင်ႇဝႃႈ ဢၼ်ထွတ်ႈဢၼ်မျၢတ်ႈၼႃႇ။ ၸိူဝ်းဢၼ်ထွမ်ႇမႃးတၢင်းလင်ၼႆႉ ၽူႈထွမ်ႇငိၼ်းႁဝ်းၶဝ် ယၢမ်ႈယိၼ်းယူႇ၊ ပေႃႈမႄႈပီႈၼွင်ႉႁဝ်းၶဝ်ၵေႃႈ ယၢမ်ႈယိၼ်းယူႇဝႃႈ ၵဝ်ႈၼႆႉ ပွင်ႇဝႃႈ ၽြႃး တြႃး သင်ႇၶႃႇ၊ ပွင်ႇဝႃႈ ၽီ ၶုၼ်သိၵျႃး ၶုၼ်ၽီၶုၼ်သၢင်ၼေႃႈ၊ ဢၼ်ထွတ်ႈဢၼ်မျၢတ်ႈ တင်းမူတ်းတင်းသဵင်ႈ၊ ၸဝ်ႈထွတ်ႈၸဝ်ႈမျၢတ်ႈ ၽီလီၽီမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ မဵဝ်းထွတ်ႈမဵဝ်းမျၢတ်ႈတင်းသဵင်ႈၼႆႉ ႁွင်ႉဝႃႈၵဝ်ႈ။ ပေႃးဢဝ်သုၼ်ၵႂႃႇၸပ်းၶဝ်ၼႆၵေႃႈ ပဵၼ်ယေႃးၵႃႇ။ ပေႃးပဵၼ်ယေႃးၵႃႇ ယေႃးၵႃႇၼႆႉ မႃးၸွမ်းဢၼ်ထွတ်ႈဢၼ်မျၢတ်ႈ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးၶႂ်ႈႁႂ်ႈႁၢႆၼႆ သူၸဝ်ႈလူဝ်ႇႁဵတ်းတၢင်းလီၼမ်ၼမ် ဝႆႈၽြႃးၼမ်ၼမ် ဝႆႈၽြႃးႁေ ဝႆႈၽြႃးၵေႃႈ ၼင်ႈသမႃႇထိ၊ ၼင်ႈသမႃႇထိယဝ်ႉၵေႃႈ ယၢတ်ႇၼမ်ႉ ၽႄမဵတ်ႉတႃႇ ၽႄၵုသူဝ်ႇ ႁဵတ်းၼႆ ဝႆႉၸိူင်ႉၼၼ်ၵေႃႈ ႁၢႆၵႂႃႇၵူၺ်း။ ယေႃးၵႃႇ 09 ၼႆႉတႄႉ လူဝ်ႇႁဵတ်းတၢင်းလီၼမ်ၼမ် လူဝ်ႇလူႇလူဝ်ႇတၢၼ်း လွင်းသွမ်းလွင်းပၢၼ်း ဝႆႈၽြႃးပဵၼ်ၸဝ်ႈၼႃႇ ၼင်ႈသမႃႇထိ ၽႄမဵတ်ႉတႃႇ ယၢတ်ႇၼမ်ႉ ပေႃးႁဵတ်းၸိူင်ႉၼႆၵေႃႈ ႁၢႆၵႂႃႇၵူၺ်းၶႃႈၼႃႇ။ မိူဝ်ႈၼႆႉတႄႉ ၸေးၸုင်ႇဢဝ်ၶႃႈၼႃႇ ၸေးၸုင်ႇ ၸေးၸုင်ႇတဵမ်ထူၼ်ႈၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ၸႂ်ႉမၢႆၽူင်းဢၼ်လီၼႃႇ မၢႆၽူင်းဢၼ်လီ မၢႆၽူင်းဢၼ်လီၼႆႉ မၼ်းတေလီလွင်ႈလႂ်ၼႆၼေႃႈ။ ပေႃးၽၢႆႇတီႈ ၽၢႆႇငိုၼ်းၼႆၵေႃႈ တေမီးငိုၼ်း၊ ၽၢႆႇမီးငိုၼ်းၼႆၵေႃႈ မီးငိုၼ်း၊ ၽၢႆႇမီးၶမ်းၼႆၵေႃႈ ၽၢႆႇမီးငိုၼ်းမီးၶမ်းၼႆၵေႃႈ တေမီးငိုၼ်းမီးၶမ်း၊ ၽၢႆႇႁဵတ်းသူၼ်ႁဵတ်းၼႃး ၽၢႆႇႁဵတ်းၵၢၼ်ႁဵတ်းငၢၼ်း ၽၢႆႇၵႃႉၽၢႆႇၶၢႆ ၽၢႆႇလၢတ်ႈၽၢႆႇၸႃ ၽၢႆႇသွၼ်ပိင်ႇၺႃႇ ၽၢႆႇတၢင်းႁၵ်ႉၼႆႉ မၢႆၽူင်းၼႆႉ မၼ်းမီးဢထိပ်ႉပႄႇၼႃႇ။ ဢထိပ်ႉပႄႇၵေႃႈပဵၼ်တူဝ်ၼိုင်ႈ တင်းတူဝ်ၼိုင်ႈၼႆႉ တင်းတူဝ်ၵဝ်ႇၼႆႉ ပေႃးယူႇၸွမ်းၵၼ်ၼႆႉ ၸိုဝ်ႈသဵင်လီၼႃႇ ၸိုဝ်ႈသဵင်လီ ၸိုဝ်ႈသဵင်လင် ပိူၼ်ႈႁူႉၸၵ်းငၢႆႈၼႃႇ။ တူဝ်သွင်ၼႆႉ ပေႃးယူႇၸွမ်းၵဝ်ႇၼႆႉ ႁၢင်ႈလီ ႁဵတ်းသင်ၵေႃႈၶႅမ်ႉၼႃႇ လီႁၵ်ႉၼႃႇ တွင်းၵိုမ်းတွင်းၸႃးၼႃႇ။ ၼႆႉ တူဝ်သၢမ်ယူႇၵပ်းၵဝ်ႈ ႁဵတ်းသင်ၵေႃႈပေႉပိူၼ်ႈၵူႈမဵဝ်းၼႃႇ။ သၢမ်ၵဝ်ႈၼႆႉ ပေႉပိူၼ်ႈၵူႈမဵဝ်း ႁဵတ်းသင်ၵေႃႈပေႉပိူၼ်ႈ သၢမ်ၵဝ်ႈ။ ပေႃးသီႇၵဝ်ႈၼႆႉ မေႃလၢတ်ႈမေႃၸႃၼႃႇ မေႃလၢတ်ႈမေႃၸႃ ပေႃးသီႇၵဝ်ႈ။ ပေႃးႁႃႈၵဝ်ႈၼႆႉ ယူႇလီလၢပ်ႈလီ ၸဝ်ႈလီၽီၸွႆႈၼႃႇ ပေႃးႁႃႈၵဝ်ႈ။ ပေႃးဝႃႈႁႃႈၼႆႉ မၼ်ႈၵိုမ်း မီးပိင်ႇၺႃႇ မီးသတိ ၵဝ်ႈၼႆႉ ပဵၼ်ဢၼ်ထွတ်ႈဢၼ်မျၢတ်ႈၼႃႇ။ ႁႃႈၵဝ်ႈယူႇၸွမ်းၵၼ်ၼႆႉ ယူႇလီလၢပ်ႈလီ မၢၵ်ႈမီးပဵၼ်သထေးၼႃႇ။ ႁူၵ်းၵဝ်ႈၼႃႇ ယူႇၸွမ်းၵၼ်ၼႆႉၵေႃႈ လႆႈငိုၼ်းလီၼႃႇ။ ငိုၼ်းၼႆႉလႆႈလီၼႃႇ ၸၢႆႇၵႃႈႁိုဝ်ၵေႃႈ ၸၢႆႇၵႂႃႇၶိုၼ်းမႃးၶိုၼ်း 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 ၼႆႉ ႁူၵ်းၵဝ်ႈၼႆႉ လီဝႃႈလီဢႃႉ။ ၵဝ်ႈႁူၵ်းၵဝ်ႈၼႃႇ လီၵျႃႉ ငိုၼ်းလီၵျႃႉၼႃႇ ႁူၵ်းၵဝ်ႈ။ ၸဵတ်းၵဝ်ႈၼႃႇ လူင်းဢလၢင်း ႁဵတ်းတၢင်းၵႃႉတၢင်းၶၢႆ ၶၢမ်ႈဝၢၼ်ႈၶၢမ်ႈမိူင်းၼႃႇ ၸဵတ်းၵဝ်ႈ။ ပႅတ်ႇၵဝ်ႈ မီးဢမ်းၼၢတ်ႈ မီးပႃႇရမီႇၼႃႇ ပိူၼ်ႈၼပ်ႉထိုဝ် ပိူၼ်ႈယူႇသေႇ ပိူၼ်ႈၼပ်ႉယမ် လၢတ်ႈသင်ၵေႃႈပိူၼ်ႈထွမ်ႇ လၢတ်ႈသင်ၵေႃႈပိူၼ်ႈႁဵတ်းၸွမ်းၼႃႇ ပႅတ်ႇၵဝ်ႈ ပႅတ်ႇၵဝ်ႈ ၵဝ်ႈပႅတ်ႇၼႃႇ။ ၵဝ်ႈၵဝ်ႈၼႃႇ ဢၼ်ထွတ်ႈဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ၸဝ်ႈလီၽီမျၢတ်ႈ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ၶုၼ်သိၵျႃးမျၢတ်ႈ ၶုၼ်ၽီၶုၼ်သၢင်မျၢတ်ႈ ဢၼ်ထွတ်ႈဢၼ်မျၢတ်ႈတင်းလၢႆၼႃႇ တူဝ်ၵဝ်ႈ။ တူဝ်သုၼ်ပဵၼ်ယေႃးၵႃႇၼႃႇ တူဝ်သုၼ်ပဵၼ်ယေႃးၵႃႇ သုၼ်ၼႆႉပဵၼ်ယေႃးၵႃႇၶႃႈ။ ယေႃးၵႃႇၵူႈမဵဝ်းၵူႈမဵဝ်းၼႆႉ မႃးၸွမ်းသုၼ်ၼႃႇ ယေႃးၵႃႇတၢင်းပဵၼ်ၼႃႇ မႃးၸွမ်းသုၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼႂ်းမၢႆၽူင်းသူၸဝ်ႈၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း ႁႂ်ႈမီးတီႈငဝ်ႈၵူၺ်း။ ပေႃးမီးသုၼ်ၼမ်ၼႆႉ ပဵၼ်ယေႃးၵႃႇတႄႉတႄႉ ပဵၼ်ယေႃးၵႃႇၼမ် ပဵၼ်မဵဝ်းဢႃႉမဵဝ်း မၢင်မဵဝ်းၵေႃႈ ႁဝ်းၶႃႈဢမ်ႇလႆႈလၢတ်ႈသူၸဝ်ႈ ၵွင်ႉပဵၼ်မႃး ၵေႃႈယေႃးၵႃႇၼႆႉ မၼ်းၼမ်ၼႃႇ ၼႃႇ ယေႃးၵႃႇ 96 ဢၼ်ၼၼ်ႉ မီးၼမ်ၼႃႇ ၼႃႇ ယေႃးၵႃႇ ၵမ်ႈၽွင်ႈၵေႃႈပဵၼ်ၵိၼ်ႇသႃႇ ၵမ်ႈၽွင်ႈၵေႃႈပဵၼ်ၼိူဝ်ႉငွၵ်ႈ ၵမ်ႈၽွင်ႈၵေႃႈပဵၼ် သၢႆတႃမူဝ်း သၢႆတႃလူႉ ၵမ်ႈၽွင်ႈၵေႃႈပဵၼ်လူင်လူင်လိုမ်းလိုမ်း ၵမ်ႈၽွင်ႈပဵၼ်ဢႅဝ်ငၢင်ႇ ပဵၼ်ၶႃၶႅင် ၵမ်ႈၽွင်ႈၵေႃႈပဵၼ်ယေႃးၵႃႇတီႈႁဝ်း ပႅၵ်ႇပႅၵ်ႇလၢၵ်ႇလၢၵ်ႇလၢႆးလၢႆး ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးသူၸဝ်ႈၸႂ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၶႃႈ။ ပေႃးဝႃႈတႄႉတႄႉ ယႃႇႁႂ်ႈမီးသုၼ်ၶႅၼ်းလီၼႃႇ။ ၵူၺ်းၼႃႇ ပိူၼ်ႈတင်းမိူင်းၼႆႉ ပိူၼ်ႈလိူမ်ႈတီႈ တင်ႈတႄႇတီႈသုၼ်ၼႆႉႁဵတ်းမႃး။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၵူႈၵေႃႉၵူႈၵေႃႉတႄႉ သုၼ်ၼႆႉမီးၼိုင်ႈတူဝ် ၼိုင်ႈတူဝ်တႄႉမီးယူႇၵူႈၵေႃႉ။ ၵူၺ်းၵႃႈ ႁႂ်ႈမီးတူဝ်လဵဝ်ၵူၺ်းၼႃႇ သုၼ်ၼႆႉ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း။ ပေႃးသူၸဝ်ႈၸႂ်ႉမၢႆၽူင်းၼႆႉၼႃႇ ႁႂ်ႈမၼ်းလီၵူႈတူဝ် ၵူႈတူဝ် ႁႂ်ႈမၼ်းမႅၼ်ႈၵၼ်ၼႃႇ ႁႂ်ႈမၼ်းမႅၼ်ႈၵၼ် ႁႂ်ႈမႅၼ်ႈၵၼ် သွင်တူဝ် သွင်တူဝ် ႁႂ်ႈမႅၼ်ႈၵၼ် မႅၼ်ႈၵၼ် ပဵၼ်ၵူႈ ပဵၼ်ၵူႈၵၼ်ၼႃႇ။ ႁႂ်ႈၵေႃႈ ႁႂ်ႈပဵၼ်ၵူႈ ပဵၼ်ၵူႈ တီႈမႅၼ်ႈၵၼ် မႅၼ်ႈၵၼ်ၵႂႃႇ တေႃႇထိုင် တင်းပႅတ်ႇၵူႈၼၼ်ႉၼႃႇ ႁႂ်ႈမႅၼ်ႈၵၼ်။ တင်းမူတ်းမၼ်းမီး 10 တူဝ်ၼႃႇ ၵဝ်ႈတူဝ်ၼႆႉ ႁႂ်ႈလီၵူႈတူဝ်ၼႃႇ တႃႇတူဝ်ၼႆႉပဵၼ်သုၼ်ၼႃႇၼေႃႈ သုၼ်။ ပေႃးၸိူင်ႉၼၼ်ၵေႃႈ ပေႃးဝႃႈဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်ၶႃႈၼႃႇ ထူဝ်းမႃးထၢမ်လႆႈတႃႇသေႇၶႃႈ။ ပေႃႈမႄႈပီႈၼွင်ႉၶဝ် ယူႇတီႈမိူင်းလႂ်ၵေႃႈ သိုပ်ႇၽူင်းမႃးၼႃႇ ယူႇမိူင်းတႆးႁဝ်း ၵူႈတီႈၵူႈတၢင်း ပီႈၼွင်ႉၸၢဝ်းၶိူဝ်းမိူင်းတႆးႁဝ်း ၵူႈၸၢဝ်းၶိူဝ်းၶႃႈ လႆႈၵူႈမဵဝ်းၶႃႈၼႃႇ ထူဝ်းမႃးထၢမ်ၶႃႈ။ ၶႃႈတေလၢတ်ႈၼႄသူၸဝ်ႈ သူၸဝ်ႈလူဝ်ႇၵႂႃႇသိုဝ်ႉမိူင်းလူင်ပေႃးၼေႃႈ မၢႆၽူင်းၼႆႉ မၢႆၽူင်းၼႆႉ မီးၼႂ်းမိူင်းလူင်ဢၼ်လီၼႃႇ။ ပေႃးဝႃႈ ဝၢၼ်ႈၼွၵ်ႈၼႃးပၢင်ႇၼႆႉ ပိူၼ်ႈၵႃႉမႃး ဢၼ်ပိူၼ်ႈပေႃႈၵႃႉမႄႈၵႃႉမႃးၶၢႆၼၼ်ႉ မၼ်းပဵၼ်ဢၼ်ပေႃးပေႃးၵူၺ်း ပေႃးပေႃးၵေႃႈမၼ်းလီၼႃႇ။ ၵႂၢမ်းတႆးပိူၼ်ႈဝႃႈ ၶွင်ပေႃးဢမ်ႇလီ ၶွင်လီဢမ်ႇပေႃးၼၼ်ႉၼႃႇ။ ၵႂႃႇသိုဝ်ႉမိူင်းလူင်ၶႃႈၼႃႇ ၵႂႃႇသိုဝ်ႉမိူင်းလူင်ၼႆႉ တေလႆႈဢၼ်လီမႃးၸႂ်ႉ။ ထူဝ်းမႃးထၢမ်ၶႃႈၼႃႇ သြႃႇၶူးမိူင်းလီၼႃႇ သြႃႇၶူးမိူင်းလီ ႁဝ်းၶႂ်ႈၵႂႃႇသိုဝ်ႉမၢႆၽူင်းမႂ်ႇ ႁဝ်းၶႂ်ႈပဵၼ်သထေးလူင် ႁဝ်းၶႂ်ႈမီးငိုၼ်းမီးၶမ်းၼမ်ၼမ် ႁဝ်းၶႂ်ႈပွၵ်ႈထီႇ ႁဝ်းၶႂ်ႈတိူဝ်ႉထီႇ ႁဝ်းၶႂ်ႈထုၵ်ႇထီႇတိူဝ်ႉထီႇ ႁဝ်းၶႂ်ႈႁဵၼ်းပိင်ႇၺႃႇၽၢႆ ႁဝ်းၶႂ်ႈၺၢၼ်ႇလီ ႁဝ်းၶႂ်ႈၵႃႉၶၢႆလီ ႁဝ်းၶႂ်ႈၽူဝ်မေးႁၵ်ႉၵၼ် ၽူဝ်ၵေႃႈႁၵ်ႉမေး မေးၵေႃႈႁၵ်ႉၽူဝ် ႁဝ်းၶႂ်ႈ ႁႂ်ႈလုၵ်ႈၶႃႈဝႃႈငၢႆႈ ႁႂ်ႈလုၵ်ႈၶႃႈပဵၼ်ၵူၼ်းလီ ႁႂ်ႈထွမ်ႇၵႂၢမ်းပေႃႈၵႂၢမ်းမႄႈ ႁႂ်ႈလုၵ်ႈၶႃႈပဵၼ်ၵူၼ်းလီ ႁၵ်ႉပေႃႈႁၵ်ႉမႄႈ ထွမ်ႇၵႂၢမ်းပေႃႈၵႂၢမ်းမႄႈ ႁဵတ်းၵၢၼ်လဵင်ႉပေႃႈလဵင်ႉမႄႈ ၶႂ်ႈႁႂ်ႈ ၵျေႃႇသိူဝ်းၸႂ် ၶႂ်ႈႁႂ်ႈယူႇလီၵိၼ်ဝၢၼ်ၼႆ ထၢမ်မႃးလႆႈၵူႈမဵဝ်းၶႃႈ။ ၶႃႈတေလၢတ်ႈၼႄ သူၸဝ်ႈၵေႃႈတႅမ်ႈႁေ ၵႂႃႇသိုဝ်ႉႁင်းၵူၺ်းၵေႃႈလႆႈၶႃႈၼေႃႈ။ ပေႃးသူၸဝ်ႈၶႂ်ႈမႃးသိုဝ်ႉတီႈၶႃႈၼႆၵေႃႈ ၶႃႈၵေႃႈၶၢႆၶႃႈ။ ၶႃႈၶၢႆၼမ်ႇပၢတ်ႈၽူင်းၶႃႈ။ ၶၢႆၼမ်ႇပၢတ်ႈၽူင်း မီးၵူႈမဵဝ်းၶႃႈ။ ၼမ်ႇပၢတ်ႈၽူင်းၸႃႇလီႇၵေႃႈမီး၊ ၼမ်ႇပၢတ်ႈၽူင်းပဵၼ်သထေးၵေႃႈမီး၊ ၼမ်ႇပၢတ်ႈၽူင်းမီးငိုၼ်းမီးၶမ်းၼမ်ၵေႃႈမီး၊ ၼမ်ႇပၢတ်ႈၽူင်းမီးငိုၼ်းမီးၶမ်းၼမ်ၼမ်ၼႆၵေႃႈမီး၊ ၼမ်ႇပၢတ်ႈၽူင်းၼၵ်ႉၵႃးၼႆၵေႃႈမီး၊ ၼမ်ႇပၢတ်ႈၽူင်းၼူၵ်ႉႁၢင်ႇသႃႇၼႆၵေႃႈမီး၊ ၼမ်ႇပၢတ်ႈၽူင်းၸႃႇလီႇၵေႃႈမီး၊ ၼမ်ႇပၢတ်ႈၽူင်းမဵတ်ႉတႃႇလီၵေႃႈမီး ၵေႃႈၶႃႈၵေႃႈၶၢႆ။ ပေႃးသူၸဝ်ႈၶႂ်ႈမႃးသိုဝ်ႉတီႈႁိူၼ်းၵေႃႈ ၶႃႈၵေႃႈၶၢႆၵူႈမဵဝ်းၼႃႇ။ ၼမ်ႇပၢတ်ႈၽူင်းမီးၵူႈမဵဝ်းမဵဝ်း မႃးလိူၵ်ႈၼႃႇ မႃးလိူၵ်ႈ မႃးသိုဝ်ႉ မႃးလိူၵ်ႈလႆႈၶႃႈ။ ၶႃႈၵေႃႈၶၢႆတီႈႁိူၼ်းၶႃႈ။ သူၸဝ်ႈထူဝ်းမႃးထၢမ်ၼႃႇ ၶႂ်ႈလႆႈမၢႆၽူင်းၸိူင်ႉႁိုဝ်ၼႃႇ ၶႂ်ႈလႆႈဢၼ်လီၸိူင်ႉႁိုဝ်ၵေႃႈ မႃးလိူၵ်ႈလႆႈၶႃႈ။ ပေႃးသူၸဝ်ႈယူႇၵႆၵေႃႈၶႃႈၼႆၵေႃႈ သူၸဝ်ႈၵႂႃႇသိုဝ်ႉမိူင်းလူင်ၼႃႇ ၵႂႃႇသိုဝ်ႉတွင်ႇၵျီး ၵႂႃႇသိုဝ်ႉတွင်ႇၵျီး တႆးၵေႃႉၶႃႈယူႇတီႈလႃႈသဵဝ်ႈ ၵႂႃႇသိုဝ်ႉတွင်ႇၵျီးၵေႃႈမီးယူႇ ၵႂႃႇသိုဝ်ႉယၢင်ႇၵုင်ႇၵေႃႈမီးယူႇၼေႃႈ။ ၵႂႃႇသိုဝ်ႉယၢင်ႇၵုင်ႇ ၵႂႃႇသိုဝ်ႉတီႈသုၼ် တီႈပေႃႇရိသတ်းယႂ်ႇယႂ်ႇပုၼ်ႉ တွင်ႇၵျီးၵေႃႈမီး ယၢင်ႇၵုင်ႇၵေႃႈမီး မၼ်းတလေးၵေႃႈမီး ပေႃႈမႄႈပီႈၼွင်ႉၶဝ် ဝႆႉၵၢၼ်ဝႆႉငၢၼ်းႁေ ၵႂႃႇသိုဝ်ႉဢၼ်ၶႅမ်ႉၶႅမ်ႉမႃးၸႂ်ႉ တေၸွႆႈသူၸဝ်ႈပဵၼ်သထေးလူင်ၼႃႇ ၸွႆႈသူၸဝ်ႈမၢၵ်ႈမီး။ ၼမ်ႇပၢတ်ႈၽူင်းၼႆႉ ပဵၼ်တူဝ်ၵႃႈၼၼ်ႉၼႃႇ ပဵၼ်တူဝ်ၼပ်ႉ မီးႁႅင်းၵူႈတူဝ်ၶႃႈ မီးဢထိပ်ႉပႄႇၵူႈတူဝ် မီးတီႈပွင်ႇၵူႈတူဝ်ၶႃႈၼႃႇ။ မၼ်းမိူၼ်ၸိူင်ႉဝၼ်းၵိူတ်ႇၵူၼ်းႁဝ်းၼႆႉ ဝၼ်းတိတ်ႉ ဝၼ်းၸၼ် ဝၼ်းဢင်းၵၢၼ်း ဝၼ်းပုတ်ႉ ဝၼ်းၽတ်း ဝၼ်းသုၵ်း ဝၼ်းသဝ်ၼႆႉ ဝၼ်းတိတ်ႉတူဝ်ၼိုင်ႈ ဝၼ်းၸၼ်တူဝ်သွင် ဝၼ်းဢင်းၵၢၼ်းတူဝ်သၢမ် ဝၼ်းပုတ်ႉတူဝ်သီႇ ဝၼ်းၽတ်းတူဝ်ႁႃႈ ဝၼ်းသုၵ်းတူဝ်ႁူၵ်း ဝၼ်းသဝ်တူဝ်ၸဵတ်းၼႃႇ ဝၼ်းပုတ်ႉဝၢႆးဝၼ်းတူဝ်ပႅတ်ႇၼႃႇ ၶုၼ်ၽီၶုၼ်သၢင်တူဝ်ၵဝ်ႈၼႆႉ ပိူၼ်ႈႁဵတ်းမႃးၶႃႈၼႃႇ မီးတီႈပွင်ႇၼႃႇ သူၸဝ်ႈၸၢမ်းတူၺ်းၶႃႈလႃႈ သူၸဝ်ႈၸႂ်ႉတူၺ်းလႃႈ သူၸဝ်ႈဝူၼ်ႉတူၺ်းလူး ၼမ်ႇပၢတ်ႈၽူင်းၼႆႉ ၸႂ်ႈတႄႉဢမ်ႇၸႂ်ႈတႄႉ သူၸဝ်ႈၶႂ်ႈၸၢမ်းတူၺ်းၵေႃႈလႆႈ။ ပေႃးၵူၼ်းတီႈၼွၼ်းလပ်းၼႃႇ သူၸဝ်ႈတႅမ်ႈသႂ်ႇတီႈၽႅၼ်ႇ တႅမ်ႈ 959 919 ၼႃႇ 151 တႅမ်ႈသႂ်ႇၼႂ်းၽႅၼ်ႇၼႆႉၵေႃႈ ဝႆႉတႂ်ႈမွၼ်ႁူဝ်ၵူၼ်းၵေႃႉၼၼ်ႉၼႃႇ ၼွၼ်းလပ်းၵမ်းလဵဝ်ၶႃႈၼႃႇ ၼွၼ်းလပ်းၵမ်းလဵဝ်။ ၵူၼ်းဢၼ်ၽူဝ်ၵႂႃႇႁဵတ်းၵၢၼ် သမ်ႉမႃးၼွၼ်းႁိူၼ်းၼႃႇ ၽူဝ်ၼႆႉ ၵႂႃႇလႄႇၵႃႈလႂ်ၵေႃႈဢမ်ႇႁူႉ မႃးၼွၼ်းႁိူၼ်း ၵႂႃႇၼွၼ်းတၢင်ႇတီႈၼႆႉ မေးႁႂ်ႈတႅမ်ႈ 239 249 ၼႃႇ 624 426 တႅမ်ႈသႂ်ႇၼႂ်းၽႅၼ်ႇႁႂ်ႈဝႆႉတႂ်ႈမွၼ်ႁူဝ်ၼႃႇ ၽူဝ်ၵေႃႈမႃးႁႃမၼ်းၵေႃႈ တေဢၢမ်းၵႄႈ။ ပေႃးမၢၵ်ႇမႆႉမၢၵ်ႇၼႃႇ မၢၵ်ႇမႆႉတူၼ်ႈလႂ် ၽုၵ်ႇလႆႈ 3 ပီ မၼ်းမၢၵ်ႇ သူၵေႃႈတႅမ်ႈသႂ်ႇၼႂ်းၽႅၼ်ႇႁႂ်ႈ ဢဝ်ၽႅၼ်ႇၼၼ်ႉၵႂႃႇမတ်ႉတူၼ်ႈမႆႉၼၼ်ႉၼႃႇ မႆႉတူၼ်ႈၼၼ်ႉၼႃႇ မွၵ်ႇၵေႃႈမွၵ်ႇ မၢၵ်ႇၵေႃႈမၢၵ်ႇ မၢၵ်ႇၵမ်းလဵဝ်ၼႃႇ။ သူၸဝ်ႈၸဵၼ်းၸႃးတူၺ်းလူး ႁႅင်းမီးဢမ်ႇမီး သူၸဝ်ႈၸၢမ်းတူၺ်းလႄႈ ပေႃးသူၸဝ်ႈၶႂ်ႈႁူႉဝႃႈ ႁႅင်းမီးတႄႉဢမ်ႇမီးတႄႉ ႁႅင်းၼႆႉ သူၸဝ်ႈပွင်ႇၼေႃႈ။ ႁႅင်းလႃႇ ပိူၼ်ႈႁွင်ႉၵႂၢမ်းတႆးဝႃႈ ဢေႇ ၽွၼ်းလီမၼ်းၼႃႇၼေႃႈ၊ ၽွၼ်းလီမၼ်းမီးတႄႉ မီးတႄႉ ၸၢမ်းတႄႉၶႃႈလႃႈ။ ပေႃးတႅမ်ႈသႂ်ႇၽႅၼ်ႇၼႆၵေႃႈ မတ်ႉ တူၼ်ႈမွၵ်ႇၵေႃႈ မွၵ်ႇမႃးၵမ်းလဵဝ်၊ တူၼ်ႈမၢၵ်ႇၵေႃႈ မၢၵ်ႇမႃးၵမ်းလဵဝ်ၼႃႇ။ ၼႃႇ ပေႃးၵူၼ်းမီးလုၵ်ႈ ၸႂ်ႉမၢႆၽူင်းႁႂ်ႈမီးလုၵ်ႈၼႆၵေႃႈ မီးမႃးၵမ်းလဵဝ်ၼႃႇ။ မၼ်းမီးၽွၼ်းလီတႄႉတႄႉၶႃႈ။ မၢႆၽူင်းၼႆႉၼႃႇ မီးၽွၼ်းလီတႄႉတႄႉၶႃႈ။ ၵေႃႈၸၢမ်းတူၺ်းၶႃႈ၊ သူၸဝ်ႈလေႉလႃႇတူၺ်း လေႉလႃႇတူၺ်း။ ၵူၼ်းတီႈၸႂ်ႉမၢႆၽူင်းၼႆႉ ၸႂ်ႉဝႃႈပဵၼ်ၸိူင်ႉႁိုဝ်ၼႆ သူၸဝ်ႈႁူႉဢႃႈ၊ တူဝ်သူၸဝ်ႈၵေႃႈႁူႉဢႃႈ။ ဢၼ်ပိူၼ်ႈၸႂ်ႉမႃးႁိုင်ႁိုင် ႁဵတ်းၵၢၼ်ၵႃႉၵၢၼ်ၶၢႆ မၢင်ၵေႃႉႁဵတ်းၵၢၼ်ၵႃႉႁႂ်ႈလူမ်ႉသုမ်းပႅတ်ႈ လူႉလႅဝ်ပႅတ်ႈၸိူင်ႉၼႆၵေႃႈ မၢႆၽူင်းၶဝ်ပဵၼ်ၸိူင်ႉႁိုဝ်ၼႆ သူၸဝ်ႈၵေႃႈလေႉလႃႇလႆႈလႃႈ။ ယူႇတီႈလႂ်ၵေႃႈ ႁႂ်ႈလေႉလႃႇၼႃႇ၊ လေႉလႃႇ လဵပ်ႈႁဵၼ်း လဵပ်ႈႁဵၼ်းတႄႉတႄႉ လေႉလႃႇတႄႉတႄႉ။ တၢင်းႁူႉၼႆႉ မၼ်းမီးႁွပ်ႈတူဝ်ႁဝ်းဢႃႈ၊ ႁဝ်းလူဝ်ႇလေႉလႃႇတႃႇသေႇၼႃႇ၊ လေႉလႃႇတႃႇသေႇ ႁႂ်ႈႁူႉၼမ်ၼမ်။ ပိူၼ်ႈၸႂ်ႉမၢႆၽူင်းၼႆႉ ၸႂ်ႉမႃး 6 ပီ 10 ပီၼၼ်ႉ ပဵၼ်ႁိုဝ် ၵႂႃႇယွၼ်းတူၺ်း။ ၸႂ်ႉဢဝ်လူၺ်းၶိုၼ်ႈ ၸႂ်ႉဢဝ်လီၶိုၼ်ႈ ၸႂ်ႉဢဝ်မၢၵ်ႈမီးၶိုၼ်ႈ သူၸဝ်ႈၵႂႃႇယွၼ်းတူၺ်း။ ၸႂ်ႉဢဝ်ႁႅင်း ၼႃႈႁိူၼ်းၶဝ်ဢမ်ႇလီ တၢင်းႁၵ်ႉၶဝ်ဢမ်ႇလီ ၵမ်းၵမ်းပဵၼ်မဵဝ်းပဵၼ်မဵဝ်း ၵႂႃႇယွၼ်းတူၺ်း။ သူ သူၸဝ်ႈတေလႆႈပိင်ႇၺႃႇ။ သူၸဝ်ႈလေႉလႃႇတူၺ်းၶႃႈလႄႈ လေႉလႃႇတူၺ်း ၵူၼ်းၸႂ်ႉၼမ်ႇပၢတ်ႈၽူင်းၼႆႉ တင်ႈတႄႇ 14 ဝၼ်း မိူဝ်းထိုင် 6 လိူၼ်ၼႆႉ ၽွၼ်းလီၶဝ်ႈမႃးၼႃႇ။ 6 လိူၼ်ထိုင် 3 ပီၼႆႉ ဢၵျူဝ်းလႆႈတဵမ်တဵမ်ဢႃႉၼႃႇ။ 6 လိူၼ်ထိုင် 3 ပီ မၢင်ၵေႃႉၼႆႉဝႆးၼႃႇ မၢင်ၵေႃႉၼႆႉ ၽၢႆႇၼႂ်း 6 လိူၼ်ၼႆႉ ဢၵျူဝ်းလႆႈတဵမ်တဵမ်ၵမ်းလဵဝ်။ မၢင်ၵေႃႉၵေႃႈ ၽၢႆႇၼႂ်းလိူၼ်ၵေႃႈ ဢၵျူဝ်းလႆႈတဵမ်တဵမ်ၵေႃႈမီးဢႃႉ။ မၢင်ၵေႃႉ ၽၢႆႇၼႂ်း 14 ဝၼ်း ဢၵျူဝ်းလႆႈတဵမ်တဵမ်ၵေႃႈလႆႈမီးဢႃႉ။ ၵူၺ်းၵႃႈ ႁႅင်းဢၵျူဝ်းတူဝ်ၼပ်ႉၼႆႉ မႃးပၼ်ဝႆး ဢမ်ႇဝႆးၼႆႉ ယူႇတီႈၵုသူဝ်ႇၵူၼ်းႁဝ်းၼႃႇ။ ၵူၼ်းၼႆႉ လူဝ်ႇႁဵတ်းတၢင်းလီၼမ်ၼမ် လူဝ်ႇဝႆႈၽြႃးၼမ်ၼမ် လူဝ်ႇၵႆႉလူႇၵႆႉတၢၼ်း လူဝ်ႇၵႆႉလွင်းသွမ်း ၵႆႉၼင်ႈသမႃႇထိ ဝႆႈၽြႃးပဵၼ်ၸဝ်ႈ လႄႈၵေႃႈ ၼင်ႈသမႃႇထိ ယၢတ်ႇၼမ်ႉၽႄႇမဵတ်ႉတႃႇ ၽႄႇမဵတ်ႉတႃႇႁႂ်ႈၼႆႉ လူဝ်ႇႁဵတ်းၸိူင်ႉၼၼ်ၼႃႇ။ ဝႆး ႁဵတ်းသင်ၵေႃႈဝႆး ႁဵတ်းသင်ၵေႃႈ ဢၼ်ၸွႆႈၵေႃႈဝႆးၶႃႈၼႃႇ ဢၼ်ၸွႆႈၵေႃႈဝႆး။ မၼ်း မၢႆၽူင်းၼႆႉ ပဵၼ်ၶူဝ်းသွင်ႇလီ မီးၽွၼ်းလီၵျႃႉၼႃႇ ၸွႆႈၵူၼ်းႁဝ်း မၢၵ်ႈမီးၶျၢမ်းသႃႇ ၸွႆႈၵူၼ်းႁဝ်းႁဵတ်းၵၢၼ်ဢွင်ႇ ႁဵတ်းၵၢၼ်သင်ၵေႃႈဢွင်ႇငၢႆႈဝႆးၼႃႇ။ သူၸဝ်ႈယုမ်ႇၶႃႈလႃႈ သူၸဝ်ႈလဵပ်ႈႁဵၼ်းတူၺ်း လေႉလႃႇတူၺ်းၼႃႇ သူၸဝ်ႈတေလႆႈပိင်ႇၺႃႇ။ ၼႂ်းၵႃႈၼႃႈၼႆႉ ၵူၼ်းၸႂ်ႉၵေႃႈၼမ်မူတ်းၼႃႇ ဝၢၼ်ႈၽႂ်ဝၢၼ်ႈမၼ်း ဝဵင်းၽႂ်ဝဵင်းမၼ်း ပီႈၼွင်ႉၽႂ်ပီႈၼွင်ႉမၼ်း တႆးၵေႃႉၽႂ်တႆးၵေႃႉမၼ်း ၵူၼ်းၸမ်ၸႂ်ၽႂ် ၵူၼ်းၸမ်ၸႂ်မၼ်းၼႃႇ ပိူၼ်ႈလေႉလႃႇတူၺ်းၶႃႈ။ မိူၼ်ၸိူင်ႉၼင်ႇ ၵူၼ်းႁဵတ်းပၢႆးမၢၵ်ႈမီးယႂ်ႇယႂ်ႇၼႆႉ ၶဝ်ၸႂ်ႉ 8789 168 မၢင်ၵေႃႉၵေႃႈၸႂ်ႉ 168 8789 168 789 ၼႃႇ 168 789 ပိူၼ်ႈ မိူင်းၵွၵ်ႇၼႆႉ ၵႃႈဝႃႈၵႃႈ ၼိုင်ႈဢၼ်ၼႆႉ 500,000 ၼႃႇ ၼိုင်ႈဢၼ်ၼႆႉ 500,000 ယင်းဢမ်ႇမီးၵူၼ်းၶၢႆလႄႈ ၼမ်ႇပၢတ်ႈၽူင်းၼႃႇ 168 7899 ၼႃႇ 500,000 ပိူၼ်ႈဢမ်ႇမီးၵူၼ်းၶၢႆဢႃႉ မီးတႄႉၵူၼ်းႁႃသိုဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၵူၼ်းဢၼ်လႆႈဢၼ်လီၼႆႉ ၶဝ်ဢမ်ႇလၢတ်ႈၼႃႇ။ သထေးၼႆႉ ပေႃးၶဝ်မီးဢၼ်လီ ၶဝ်ဢမ်ႇလၢတ်ႈၼႃႇ ၶဝ်ၸႂ်ႉႁင်းၶဝ်ၵႂႃႇ။ ပေႃးပိူၼ်ႈသိုပ်ႇသၢႆၵႂႃႇၸူးၶဝ် ပေႃးၶဝ်ဢမ်ႇႁူႉၸၵ်း ၶဝ်ၵေႃႈဢမ်ႇလၢတ်ႈတေႃႇပိူၼ်ႈၼႃႇ။ ၶဝ်လႆႈဢၼ်လီဝႆႉ ၵူၼ်းမီးငိုၼ်းၼႆႉ ၶဝ်သိုဝ်ႉဢၼ်လီဝႆႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈ ပေႃႈမႄႈပီႈၼွင်ႉၸၢဝ်းၶိူဝ်း ၼႂ်းမိူင်းတႆး ၵူႈၸၢဝ်းၶိူဝ်း ၵူႈၸၢဝ်းၶိူဝ်း တီႈထွမ်ႇၵေႃႈ ၶႃႈလၢတ်ႈ ဢၼ်တီႈပွင်ႇၵႂၢမ်းတႆးၼင်ႇၵၼ်ၼႆႉ သူၸဝ်ႈၶိုၼ်းလၢတ်ႈၼႄၵၼ်ၶႃႈလႃႈ။ ႁဝ်းၸႂ်ႉဢၼ်လီၼႃႇ ၸႂ်ႉမၢႆၽူင်းမီးငိုၼ်းၼႃႇ လေႉလႃႇ မၢႆၽူင်းမီးငိုၼ်းႁႂ်ႈၸႂ်ႉၼႃႇ ၸႂ်ႉမၢႆၽူင်းဢၼ်မီးငိုၼ်းၼႃႇ ၼႆႉ သူၸဝ်ႈလၢတ်ႈၵၼ်ၵူႈၵေႃႉၶႃႈ သိုပ်ႇလၢတ်ႈၵၼ်ၼႃႇ လႆႈၵုသူဝ်ႇ လၢတ်ႈၵၼ် လၢတ်ႈၼႄၵၼ်ၼႃႇ လႆႈၵုသူဝ်ႇ။ ၵေႃႉၼၼ်ႉမၼ်းဢမ်ႇႁူႉ ပေႃးႁဝ်းလၢတ်ႈၼႄမၼ်း ပေႃးလီၵေႃႈၸႂ်ႉၵႂႃႇတီႈ ပေႃးမၼ်းလီၵေႃႈပႅတ်ႈႁႄႉၼႃႇ တေလႆႈၵုသူဝ်ႇၼမ်ၶႃႈ ၼေႃႈ။ ဢူဝ်ႇၶေႇ မႂ်ႇသုင်ၶႃႈ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ႁၵ်ႉၵၼ်ၼမ်ၼမ် ႁၵ်ႉၵၼ်ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁႂ်ႈမၢၵ်ႈႁႂ်ႈမီး ႁႂ်ႈပဵၼ်သထေးလူင် ႁႂ်ႈမီးငိုၼ်းမီးၶမ်းၼမ်ၼမ် ၵိၼ်သဵင်ႈလုမ်ႇသဵင်ႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈတိုၼ်ႇတူဝ် ပွင်ႇၸႅင်ႈလႅင်းၸႂ် ၸႂ်ပွင်ႇၸႂ်လႅင်း ၵေႃႇသၢင်ႈ